မီးၼင်ႇပွၵ်ႈၼိုင်ႈ ႁိုင်သေႁိုင် ၸင်ႇမီးၸၢႆးၼုမ်ႇဢွၼ်ႇၵေႃႉၼိုင်ႈ မၼ်းၸၢႆးလႆႈယူႇၵေႃႉလဵဝ်မႃးတႃႇသေႇ ယဝ်ႉၵေႃႈ မၼ်းၸင်ႇလၢတ်ႈဝႃႈ ဢမ်ႇႁူႉဝႃႈတေထႆၼႃးၽုၵ်ႇၶဝ်ႈၵႂႃႇႁဵတ်းသင် ၼႂ်းမိူဝ်ႈတမ်ႇမီးၽႂ်မႃးၵိၼ်ၸွမ်းသေၵေႃႉ။ ၵမ်းၼၼ်ႉ ၸင်ႇမီးသဵင်ၽူႈယိင်းမႃးဢွၵ်ႇမႃးဝႃႈ ၵိၼ်ၸွမ်းႁဝ်းၼၼ်ႉၼႃႇ ၼႆယူႇ။ မၼ်းၸၢႆးၵေႃႈ ၸင်ႇတူၺ်းသၢႆႉတူၺ်းၶႂႃသေ ၸင်ႇဝႃႈ သဵင်ၽႂ်လႃႇၼႆႉ ၼႆသေ ယွၼ်ႉဢမ်ႇႁၼ်ၽႂ်လႄႈ မၼ်းၸင်ႇဝူၼ်ႉဝႃႈ ႁူမၼ်းၸၢႆးလႆႈငိၼ်းၽိတ်းၵူၺ်း ၼႆယူႇ။ မၼ်းၸၢႆးၵေႃႈ ၸင်ႇၵူမ်ႈၼႃႈၵူမ်ႈတႃသေ ႁဵတ်းၵၢၼ်မၼ်းထႅင်ႈယူႇ။ ႁဵတ်းယူႇႁိုင်တၼ်းတၼ်းသေ မၼ်းၸၢႆးၵေႃႈ ၸင်ႇမႃးဝူၼ်ႉထႅင်ႈဝႃႈ တင်ႈတႄႇၸဝ်ႉတေႃႇဝၼ်းၶမ်ႈ ႁဵတ်းၵၢၼ်ယူႇၼႂ်းၼႃးၵူၺ်း တေမီးၽႂ်ၼေႃႈ ဢၼ်တေမႃးၵိၼ်ၶဝ်ႈၸွမ်းႁဝ်း ၼႆထႅင်ႈယူႇ။ သဵင်ၽူႈယိင်းၼၼ်ႉၵေႃႈ ၸင်ႇမႃးဢွၵ်ႇမႃးထႅင်ႈဝႃႈ ႁဝ်းၼၼ်ႉၼႃႇ တေၵိၼ်ၸွမ်းသူ ၼႆယူႇ။ မၼ်းၸၢႆးၵေႃႈ ႁႃတူၺ်းသၢႆႉတူၺ်းၶႂႃယူႇထႅင်ႈသေ ဢမ်ႇႁၼ်ၽႂ်လႄႈ မၼ်းၸၢႆးၵေႃႈ ၸင်ႇဝူၼ်ႉဝႃႈ ႁူမၼ်းၸၢႆးဢမ်ႇလီတႄႉတႄႉယဝ်ႉ ၼႆယူႇ။ သဵင်ၽူႈယိင်းၸင်ႇမႃးဢွၵ်ႇမႃးထႅင်ႈဝႃႈ ႁဝ်းမိူဝ်းယူႇၸွမ်းသူ ၸွင်ႇတေလႆႈႁိုဝ် ၼႆယူႇ။ ၸၢႆးၼုမ်ႇၵေႃႈ တူၺ်းႁွပ်ႈႁွပ်ႈသေ ဢမ်ႇႁၼ်ၽႂ်လႄႈ မၼ်းၸင်ႇတူၺ်းလူင်းၵႂႃႇတၢင်းၼႃႈတိၼ်မၼ်းၸၢႆးယဝ်ႉ လႆႈႁၼ်ႁွႆဢွၼ်ႇတူဝ်ၼိုင်ႈ ႁၢင်ႈလီတႄႉယဝ်ႉၵေႃႈ မၼ်းၸၢႆးၸင်ႇလႆႈတီႉဢဝ်ႁွႆသႂ်ႇထူင်သေ ဢဝ်ပွၵ်ႈမိူဝ်းႁိူၼ်းၵႂႃႇယဝ်ႉ။ မၼ်းၸၢႆးၵေႃႈ လႆႈဢဝ်ႁွႆၼၼ်ႉမႃးသႂ်ႇဝႆႉတီႈၼႂ်းဢၢင်ႇၼမ်ႉ တီႈၼႂ်းသိုင်ႇၾႆး ယဝ်ႉၵေႃႈ မၼ်းၸၢႆးၵႂႃႇဢၢပ်ႇၼမ်ႉ ၵိၼ်ၶဝ်ႈသေယဝ်ႉ မႃးၼွၼ်း။ ထိုင်ၵၢင်ၼႂ်မိူင်းလႅင်းမႃး မၼ်းၸၢႆးၵေႃႈ လႆႈလုၵ်ႉတိုၼ်ႇၶိုၼ်ႈမႃး ယဝ်ႉၵေႃႈ လႆႈငိၼ်းဢၢႆၶဝ်ႈၽၵ်းႁွမ် သိုင်ႇႁိုင်ဝႆႉလႄႈ ၸင်ႇလႆႈမႃးတူၺ်းတီႈႁွင်ႈၵိၼ်ၶဝ်ႈ။ မၼ်းၸၢႆးၵေႃႈ ၸင်ႇလႆႈမႃးႁၼ်ၶဝ်ႈၽၵ်းဢၼ်ႁႅၼ်းဝႆႉယဝ်ႉ မၼ်းၸၢႆးၵေႃႈ ပႅၵ်ႇပိူင်ႈၸႂ်ယူႇ ဝႃႈၽႂ်မႃးႁဵတ်းဝႆႉ ယွၼ်ႉမၼ်းၸၢႆးၵေႃႈ တွင်ႉမႆႈယဝ်ႉလႄႈ ဢမ်ႇဝူၼ်ႉၼမ်သင်ယဝ်ႉသေ မႃးၼင်ႈၵိၼ်ၶဝ်ႈၼၼ်ႉယူႇ။ မၼ်းၸၢႆးတင်းၵိၼ်တင်းလၢတ်ႈဝႃႈ ပဵၼ်ၽႂ်ၼေႃ မႃးႁဵတ်းၶဝ်ႈၽၵ်းဝႆႉပၼ်ႁဝ်း ဝၢၼ်တႄႉၼၼ်ႉယဝ်ႉ ၼႆယူႇ။ ပေႃးမၼ်းၸၢႆးၵိၼ်ၶဝ်ႈယဝ်ႉၵေႃႈ ၵႂႃႇႁဵတ်းၵၢၼ်ယူႇၼႂ်းၼႃးတင်းဝၼ်း။ ထိုင်တမ်ႈၶမ်ႈမႃးၵေႃႈ မၼ်းၸၢႆးၸင်ႇပွၵ်ႈမႃးႁိူၼ်း။ ပေႃးမၼ်းၸၢႆးၶဝ်ႈမႃးၼႂ်းႁိူၼ်းၵေႃႈ လႆႈႁၼ်ၽိုၼ်ၶဝ်ႈၽၵ်းႁႅၼ်းဝႆႉယူႇထႅင်ႈယဝ်ႉ။ မၼ်းၸၢႆးၵေႃႈ မႃးၵိၼ်သေယဝ်ႉ ဝူၼ်ႉယူႇ သင်ဝႃႈမီးမေးသေ မႃးႁုင်ၶဝ်ႈၽၵ်း လဵင်ႉၵႂႃႇတေႃႇသူၼႆႉ တေလီတႄႉတႄႉယဝ်ႉ ၼႆယူႇ။ မၼ်းၸၢႆးၵေႃႈ ၸင်ႇဝူၼ်ႉထႅင်ႈဝႃႈ မိူဝ်ႈၽုၵ်ႈၼႆႉ တေၸွပ်ႇတူၺ်း ႁႂ်ႈပေႃးႁူႉဝႃႈ ၽႂ်မႃးႁဵတ်းဝႆႉပၼ်ၶဝ်ႈၽၵ်းၼႆႉ ၼႆယဝ်ႉ။ ထိုင်မႃးထႅင်ႈၼႂ်ၼိုင်ႈ မၼ်းၸၢႆးလႆႈလုၵ်ႉမႃးၵိၼ်ၶဝ်ႈယဝ်ႉ ဢွၵ်ႇၵႂႃႇႁဵတ်းၵၢၼ် မိူၼ်ၼင်ႇၵူႈဝၼ်းဝၼ်းၵူၺ်းၵႃႈ ဢွၵ်ႇၵႂႃႇဢမ်ႇၵႆ မၼ်းၸၢႆးၸင်ႇလၵ်ႉၶဝ်ႈမႃးၶိုၼ်း တၢင်းလင်ႁိူၼ်းယဝ်ႉ မႃးလၵ်ႉပႂ်ႉတူၺ်းယူႇတီႈႁုင်တူမ်ႈ။ ၵမ်းၼၼ်ႉ ၸင်ႇမီးယိင်းသၢဝ်ဢွၼ်ႇၵေႃႉၼိုင်ႈ ဢွၵ်ႇမႃးၼႂ်းဢၢင်ႇၼမ်ႉ။ မၼ်းၸၢႆးၵေႃႈ ဢမ်ႇပေႃးၶႂ်ႈယုမ်ႇၼႂ်းသၢႆတႃမၼ်း ဢၼ်လႆႈႁၼ် ယွၼ်ႉၽူႈယိင်းၼၼ်ႉ ႁၢင်ႈလီမိူၼ်ၼင်ႇၼၢင်းၽီ။ ပေႃးမၼ်းၼၢင်းဢွၵ်ႇမႃးယဝ်ႉၵေႃႈ ႁဵတ်းလွင်ႈမူတ်းသႂ် သၵ်ႉၶူဝ်းသိူဝ်ႈၽႃႈ ၸႃႉၵႂႃႇၸိူဝ်းၼႆႉ။ မိူဝ်ႈၵၢင်ဝၼ်းတေတူၵ်းလိၼ် မၼ်းၼၢင်းၵေႃႈ လႆႈမႃးႁုင်ၶဝ်ႈ ႁဵတ်းၽၵ်းႁၢင်ႈႁႅၼ်းယဝ်ႉ ၶဝ်ႈၶိုၼ်းတီႈၼႂ်းဢၢင်ႇၼမ်ႉၼၼ်ႉယဝ်ႉ။ ၸၢႆးၼုမ်ႇၵေႃႈ ႁဵတ်းၵႅင်ႈပႆၶဝ်ႈႁိူၼ်း မိူၼ်ၼင်ႇၵူႈဝၼ်းဝၼ်းယဝ်ႉၵေႃႈ မႃးၵိၼ်ၶဝ်ႈ။ ပွၵ်ႈၼႆႉ မၼ်းၸင်ႇတင်ႈၸႂ်လၢတ်ႈႁႅင်းႁႅင်း ႁႂ်ႈယိင်းသၢဝ်ၼၼ်ႉလႆႈငိၼ်း။ မိူဝ်ႈမၼ်းၸၢႆးတေၵိၼ်ၼၼ်ႉ မၼ်းၸၢႆးၸင်ႇလၢတ်ႈဝႃႈ တေၵိၼ်ယဝ်ႉၶႃႈၼႃ ၼႆယူႇ။ ၵိၼ်ယဝ်ႉၵေႃႈ မၼ်းၸၢႆးၸင်ႇမႃးၼင်ႈဝူၼ်ႉယူႇ သင်ၽူႈယိင်းၵေႃႉၼႆႉ မႃးပဵၼ်မေးႁဝ်းၼႆ တေလီတႄႉတႄႉယဝ်ႉ ၼႆသေ မိူဝ်ႈၽုၵ်ႈၼႆႉ ၶႃႈတေယွၼ်းတႄႇၼႃႈႁိူၼ်းၸွမ်းမၼ်းၼၢင်း ၼႆယဝ်ႉ။ မၼ်းၸၢႆးဝူၼ်ႉၼင်ႇၼၼ်သေ လႆႈၼွၼ်းလပ်းၵႂႃႇယူႇ။